မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈတင်းယူႇၶရဵၼ်း။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆးပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈတင်းယူႇၶရဵၼ်းၼႆႉ ဢမ်ႇပႆႇယဵၼ်ၵူၺ်းဢမ်ႇၵႃးၼႆႉ မိူၼ်ႁၢင်ႈဝႃႈတိူဝ်းႁႅင်းမႃးၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇယူႇၶရဵၼ်း လႆႈသူင်ႇတင်းႁိူဝ်းမိၼ်ဢွၼ်ႇ တရူၼ်း ႁေၵေႃႈ ၵႂႃႇပိုတ်ႇတိုၵ်းသႂ်ႇ ႁူင်းႁဵတ်းၼမ်ႉမၼ်းယႂ်ႇလူင် ဢၼ်မီးဝႆႉယူႇတီႈမိူင်းၾရိူမ်းၼႆၶႃႈ။ ဢၼ်ၼႆႉၵေႃႈ ယူႇၵႆတၢင်းပွတ်းတွၼ်ႈလႅၼ်လိၼ်ႁႅင်းဝႆႉယူႇၼင်ႇၵဝ်ႇၼႆဢေႃႈ။ လႆႈႁူႉဝႃႈ ပိုၼ်ႉတီႈႁူင်းၼမ်ႉမၼ်းတီႈၼႆႈၼႆႉၼႆ လမ်ႇလွင်ႈတႄႉတႄႉၶႃႈ ပဵၼ်တီႈဢၼ်သူင်ႇဢွၵ်ႇၼမ်ႉမၼ်းၵႂႃႇၸူးလၢႆလၢႆတီႈ ၼႂ်းမိူင်းၵူၺ်းဢမ်ႇၵႃး သူင်ႇဢွၵ်ႇၶၢႆၼွၵ်ႈဝၢၼ်ႈၼွၵ်ႈမိူင်းပႃးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းႁႂ်ႈလွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉၼႆ တိူဝ်ႉၶိူၵ်ႈၵမ်းသိုဝ်ႈၶႃႈ တေႃႇလွင်ႈႁႅင်းထၢတ်ႈဢၼ်ၸႂ်ႉတိုဝ်းတီႈၼႂ်းမိူင်းလႄႈ သူင်ႇဢွၵ်ႇၸိူင်ႉၼႆဢေႃႈ။ ဝၢႆးလင်သေပိုတ်ႇတိုၵ်းယဝ်ႉၼႆၵေႃႈ ပဵၼ်လွင်ႈၽူင်ႉတႅၵ်ႇၾႆးလုၵ်ႉမႆႈႁၢဝ်ႈႁႅင်း ၸိူင်ႉၼင်ႇတီႈႁဝ်းႁၼ်ၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ပေႃးယဝ်ႉၵေႃႈ မီးလၢမ်းမႆႈၵႂႃႇထိုင်ပႃး ထၢင်ၵဵပ်းၼမ်ႉမၼ်းဝႃႈ တေႃႇဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ လႆႈႁူႉဝႃႈ ဢိင်ၼိူဝ် မီးလွင်ႈၽူင်ႉတႅၵ်ႇၾႆးလုၵ်ႉမႆႈ ႁဵတ်းၼႆႁေၵေႃႈ ဢၢႆၵွင်ႉဢၢႆၵႂၼ်းၼႆႉ ပုင်ႈၶိုၼ်ႈၼိူဝ်တွင်ႉၾႃႉၵၢင်ႁၢဝ်ၼႆႉ ႁႅင်းပေႉၸႂ်ၶႃႈ။ ထိုင်တီႈၵူၼ်းယူႇၵႆပဵၼ်လၢႆၵီႇလူဝ်ႇမႅတ်ႉၵေႃႈ တူၺ်းႁၼ်လႆႈၼႆၼေႃႈ။ ဢၼ်ၼႆႉၵေႃႈ မၼ်းၼႄႁႂ်ႈႁၼ်ထိုင်ဝႃႈ ၼမ်ႉမၼ်းတင်းၼမ်တင်းလၢႆ ဢၼ်မီးဝႆႉယူႇတီႈၼၼ်ႈၼႆႉၼႆ ထုၵ်ႇၺႃးၽဝ်မႆႈၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ဢဵၼ်ႁႅင်း မႃးၶႄမွတ်ႇၾႆး လႄႈ ၸႂ်ႉၶၢဝ်းယၢမ်းပဵၼ်လၢႆၸူဝ်ႈမူင်း ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်သၢႆငၢႆငဝ်းလၢႆး တီႈၾႆးမႆႈ တီႈႁူင်းၸၢၵ်ႈၼမ်ႉမၼ်းၼႆႉ ႁဵတ်းၼႆဢေႃႈ။ ဢိင်ၼိူဝ်ဢၼ်ပဵၼ်ၸိူင်ႉၼႆႁေၵေႃႈ သမ်ႉမီးၽွၼ်းတုမ်ႉယွၼ်ႈၸိူင်ႉႁိုဝ်ၼႆၼေႃႈ ၵေႃႈတိူဝ်ႉၶိူၵ်ႈႁႅင်းဝႆႉ ႁဵတ်းၼႆၶႃႈၼႃႇ။ လွင်ႈတီႈယူႇၶရဵၼ်း ၸၢင်ႈသူင်ႇႁိူဝ်းမိၼ်ဢွၼ်ႇ တရူၼ်း ၵႂႃႇပိုတ်ႇတိုၵ်းလႆႈ ပွတ်းတွၼ်ႈတၢင်းၼႂ်းမိူင်းရတ်ႉသျႃး ၵႆလူင်ပွတ်းႁၢၼ်ၼႆႉၼႆႉၼႆ မၼ်းၼႄႁႂ်ႈႁၼ်ဝႃႈ ယူႇၶရဵၼ်းၶဝ်ၼႆႉ မီးတရူၼ်းထႅၵ်ႉၼူဝ်ႇလူဝ်ႇၵျီႇ ဢၼ်ၶိုၵ်ႉၶႅမ်ႉ ဢၼ်ယိုဝ်းလႆႈၵႆ ႁဵတ်းၸိူင်ႉၼႆၼေႃႈ ပီႈၼွင်ႉၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈၶဵင်ႇတႃႉပႃးတေႃႇ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ရတ်ႉသျႃး တႄႉတႄႉဝႃႈဝႃႈၸိူင်ႉၼႆဢေႃႈ။ ႁဵတ်းသင်လႄႈဝႃႈၼၼ်ၼႆၼႆ တႃႇပိူၼ်ႈတေယိုဝ်းမၢၵ်ႇၶဝ်ႈမႃးလႆႈၼႂ်းမိူင်းၼႆႉ မၢင်တီႈမၢင်တွၼ်ႈၼႆႉ မၼ်းၸၢင်ႈယိုဝ်းၶဝ်ႈ ယွၼ်ႉၵွပ်ႈဝႃႈ မီးဝႆႉၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၼၼ်ႉၼႃႇ။ ၵူၺ်းၵႃႈ ပေႃးမႃးတူၺ်းမိူဝ်ႈလဵဝ်ၼႆႉၼႆ ယူႇၶရဵၼ်းၶဝ် ၸၢင်ႈသူင်ႇတရူၼ်း ၶဝ်ႈပိုတ်ႇတိုၵ်းလႆႈ ပိုၼ်ႉတီႈဢၼ်ယူႇတၢင်းၼႂ်းမိူင်းၶွင်ရတ်ႉသျႃးလႆႈၼႆၼၼ်ႉတႄႉၵေႃႈ မၼ်းပွင်ႇဝႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၵေႃႈ မၼ်းႁႄႉဝႆႉလႆႈၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈတီႈဢၼ်ယူႇၶရဵၼ်းၶဝ် လိူၵ်ႈပိုတ်ႇတိုၵ်းသႂ်ႇပိုၼ်ႉတီႈၼမ်ႉမၼ်းၼေႃႈ တႅၼ်းတီႈတေပဵၼ်တီႈတပ်ႉပၢင်သဝ်းဝႃႈသင်ဝႃႈၸိူင်ႉၼႆၼႆႉၼႆ မၼ်းၵေႃႈၼႄႁႂ်ႈႁၼ်ဝႃႈ ယိူင်းၸူးပိူဝ်ႈတႃႇယႃႉပိုၼ်ႉတီႈပၢႆးမၢၵ်ႈမီးၸိူင်ႉၼႆၶႃႈ။ မိူဝ်ႈၼမ်ႉမၼ်းၼႆႉ ဢမ်ႇၸၢင်ႈသူင်ႇၵႂႃႇၸူးပိုၼ်ႉတီႈဢၼ်လူဝ်ႇၸႂ်ႉ ဢမ်ႇၸၢင်ႈသူင်ႇဢွၵ်ႇၶၢႆၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇလွင်ႈလၢႆးလႆႈငိုၼ်းၶဝ်ႈႁႃႉ ပေႃးယဝ်ႉၵေႃႈ တိူဝ်ႉၶိူၵ်ႈပႃးလွင်ႈဢဝ်ၼမ်ႉမၼ်းၼႆႉ ၵႂႃႇၸႂ်ႉတိုဝ်းၼႂ်းတွၼ်ႈၶွင်ၵၢၼ်သိုၵ်းဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ယဝ်ႉၵေႃႈ လူတ်ႉထၢင်ႇဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈသမ်ႉတေလႆႈၸႂ်ႉၼမ်ႉမၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းႁူမ်ႈႁူမ်ႈ သၢႆငၢႆငဝ်းလၢႆး ပၢင်တိုၵ်းဝူင်ႈၵၢင်ရတ်ႉသျႃးလႄႈ ယူႇၶရဵၼ်း ၶေႃႈမုၼ်းလိုၼ်းသုတ်း ဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႆႉ တေလႆႈဝႃႈႁၢဝ်ႈႁႅင်းဝႆႉၶႃႈ။ ပၢင်တိုၵ်းၼႆႉ ပဵၼ်တၢင်းၵၢင်ႁၢဝ် ပေႃးယဝ်ႉၵေႃႈ ၼိူဝ်လိၼ်ၼႆဢေႃႈ။ တၢင်းၾၢႆႇယူႇၶရဵၼ်းၼၼ်ႉၶႃႈၼေႃႈ ၵေႃႈယင်းတိုၵ်ႉမီးလွင်ႈသိုပ်ႇပွႆႇတရူၼ်းၼႆႉ ၵႂႃႇပိုတ်ႇတိုၵ်းသႂ်ႇႁူင်းၼမ်ႉမၼ်း ႁူင်းထွင်ၼမ်ႉမၼ်း ၼႂ်းမိူင်းရတ်ႉသျႃးယူႇၶိူဝ်းယႂ်ႇၶႃႈၼေႃႈ။ လိုၼ်းသုတ်းၵေႃႈပဵၼ်တီႈမိူင်းၾရိူမ်း တီႈဢၼ်ႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼႆႉ ပိုၼ်ႉတီႈဝဵင်းဢၼ်ၼႆႉ ယူႇႁၢင်ႇၵႆၵၼ်တင်းလႅၼ်လိၼ်ယူႇၶရဵၼ်းၼႆႉ ထိုင် 1500 ၵီႇလူဝ်ႇမႅတ်ႉၼႆဢေႃႈ။ ပေႃးယဝ်ႉၵေႃႈ တီႈမိူင်းတူဝ်ႇသီႇၼႆႉ ဢၼ်ၼႆႉသမ်ႉမီးတၢင်းပွတ်းတွၼ်ႈပၢင်ႇလၢႆႇလမ် ဢၼ်ၼႆႉၺႃးပိုတ်ႇတိုၵ်းပဵၼ်ပွၵ်ႈၵမ်းထီႉသီႇ ၼႂ်းၶၢဝ်းတၢင်း 16 ဝၼ်းၶႃႈ။ ထိုင်တီႈတိူဝ်ႉၶိူၵ်ႈတေႃႇသၽႃႇဝသိင်ႇဝႅတ်ႉလွမ်ႉ တၢင်းပွတ်းတွၼ်ႈၼၼ်ႉ ၼင်ႇႁၢဝ်ႈႁႅင်းၼႆဢေႃႈ။ တၢင်းၾၢႆႇရတ်ႉသျႃးၼႆႉၵေႃႈ လႆႈသူင်ႇတရူၼ်းလႄႈ ၶိူင်ႈၵွင်ႈၵၢင်ႇလူင်ၼႆႉ ပိုတ်ႇတိုၵ်းလၢႆလၢႆပိုၼ်ႉတီႈ တီႈၼႂ်းမိူင်းယူႇၶရဵၼ်း ပိူင်လူင်မၼ်းၼႆႉတႄႉၵေႃႈ ပဵၼ်တီႈမိူင်းၶိူဝ်းသွၼ်းၶႃႈ။ ၶဝ်ၼႆႉၵေႃႈ လႆႈသူင်ႇႁိူဝ်းမိၼ်ဢွၼ်ႇ တရူၼ်းၼႆႉ ပွႆႇၶဝ်ႈၵႂႃႇပွႆႇမၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ထိုင်တီႈၵႃးပၢတ်ႉဢၼ်တေႃႉတၢင်ႇၵူၼ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈႁေ မီးၵူၼ်းလူႉသဵင်ႈၵႂႃႇသွင်ၵေႃႉၶႃႈ။ လႄႈတီႈဝဵင်းဢူဝ်ႇတႄႇသႃႇ ဢၼ်ၼႆႉၵေႃႈ ၶူင်းသၢင်ႈပိုၼ်ႉထၢၼ် တႃႈႁိူဝ်းလႄႈ ၸိူဝ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈ။ ၼွၵ်ႈလိူဝ်သေၼႆႉယဝ်ႉၼႆ ယင်းမီးလွင်ႈပိုတ်ႇတိုၵ်းပႃး တီႈဝဵင်းၶႃႇၶိပ်ႉ လႄႈတင်း မီႇၶူဝ်ႇရႃႇယူဝ်ႇၼႆဢေႃႈ။ ႁဵတ်းႁႂ်ႈမီးလွင်ႈၽူင်ႉတႅၵ်ႇ ၾႆးလုၵ်ႉမႆႈ ယဝ်ႉၵေႃႈ မီးၵူၼ်းၸဵပ်းမၢတ်ႇပႃးၼႆဢေႃႈ။ တၢင်းၾၢႆႇယူႇၶရဵၼ်းၼႆႉ လၢတ်ႈဝႃႈၼႆ မိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃးၼႆႉ တၢင်းၾၢႆႇရတ်ႉသျႃးၶႃႈ မီးၵူၼ်းၶဝ်လူႉသဵင်ႈသၢႆၸႂ်ၵႂႃႇၼႆႉ 1240 ၵေႃႉ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈ တင်းသဵင်ႈတင်းမူတ်း ၼပ်ႉတင်ႈတႄႇမိူဝ်ႈပဵၼ်ပၢင်တိုၵ်းမႃးၼႆ ပဵၼ်ၵႂႃႇ 1.3 လၢၼ်ႉၵေႃႉယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၾၢႆႇယူႇၶရဵၼ်းဝႃႈၼၼ်ၼႃႇၼႆ။ ယူႇတီႈၸွမ်ၸိုင်ႈ ၸႄႇလႅၼ်ႇသၵီႇၶႃႈ လၢတ်ႈထႅင်ႈဝႃႈ မိူဝ်ႈလဵဝ်ၼႆႉ ႁူပ်ႉထူပ်းႁၼ်လွင်ႈတူင်ႉၼိုင် ဢၼ်ပႅၵ်ႇပႅၵ်ႇပိူင်ႈပိူင်ႈ တၢင်းပွတ်းတွၼ်ႈလႅၼ်လိၼ် ဢၼ်တိတ်းၸပ်းၵၼ်တင်းပႄႇလႃႇရုတ်ႉၶႃႈ။ ၶဝ်ၵေႃႈမီးလွင်ႈၽွမ်ႉတူဝ်ႈတၼ်း တီႈတေတွပ်ႇတႅၼ်းၶိုၼ်းယဝ်ႉ သင်ၸိူဝ်ႉၼင်ႇဝႃႈ မီးလွင်ႈတိုၵ်ႉၶိုၵ်ႉထႅမ်ႁႅင်း ၼႂ်းတွၼ်ႈပၢင်တိုၵ်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ လွင်ႈလူႉလွင်ႈသုမ်းၾၢႆႇတၢင်းၵၢၼ်ငိုၼ်းၶႃႈ ၸွမ်ၸိုင်ႈ ၸႄႇလႅၼ်ႇသၵီႇ လၢတ်ႈဝႃႈ ရတ်ႉသျႃးၼႆႉ လူႉသုမ်းလၢႆးလႆႈၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၺႃးတရူၼ်းယူႇၶရဵၼ်းၼႆႉ ပိုတ်ႇတိုၵ်းသႂ်ႇ ပိုၼ်ႉတီႈၼမ်ႉမၼ်းဝႃႈသင်ဝႃႈ ၸိူဝ်းၼႆႉၼႆ ပေႃးၼပ်ႉသွၼ်ႇပဵၼ်ငိုၼ်းၵေႃႈ တေတူၵ်းယူႇမွၵ်ႈ 7000 လၢၼ်ႉတေႃႇလႃႇၼႆယဝ်ႉ ၼႂ်းႁူဝ်ပီ 2026 ၼႆႉၵူၺ်းၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇယူႇၶရဵၼ်းၼႆႉၵေႃႈ ႁၢင်ႈႁႅၼ်းတေပိုၼ်ၽၢဝ်ႇ မီးလွင်ႈပတ်းပူလူမႄး ၾၢႆႇတၢင်းသိုၵ်း ပွၵ်ႈၵမ်းယႂ်ႇ ၼႂ်းလိူၼ်ထူၼ်ႈ 5 ၼႆႉဢေႃႈၶႃႈ။ ပေႃးယဝ်ႉၵေႃႈ တေၼႄၼမ်ႉၼႄတူဝ်လႆႈတႄႉၵေႃႈ မွၵ်ႈလိူၼ်ထူၼ်ႈ 6 ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇရမ်ႇ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇယူႇၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပေႃးဝႃႈပဵၼ်ပၢင်တိုၵ်းၼႆ မၼ်းၵေႃႈတေတိုၵ်ႉၶိုၵ်ႉ ၼႂ်းပိုၼ်ႉတီႈဢၼ်ပဵၼ်ပၢင်တိုၵ်း မိူၼ်ၼင်ႇ ယူႇၶရဵၼ်းလႄႈတင်းရတ်ႉသျႃးၼႆႉ ပၢင်တိုၵ်းၼႆႉတႄႉၵေႃႈ မၼ်းပဵၼ်တီႈမိူင်းယူႇၶရဵၼ်း ၶဝ်ၵႂႃႇပိုတ်ႇတိုၵ်းၵၼ်တီႈမိူင်းယူႇၶရဵၼ်း ၸွင်ႇမႅၼ်ႈၶႃႈႁိုဝ်။ မၢင်ပွၵ်ႈမၢင်လႂ် မၢၵ်ႇဝႃႈသင်ဝႃႈၸိူဝ်းၼႆႉ မၼ်းၵေႃႈၸၢင်ႈမႃးတူၵ်းတၢင်းပွတ်းတွၼ်ႈလႅၼ်လိၼ်ႁႃႉ ၵူၼ်းၸိူဝ်းဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် လႆႈႁပ်ႉၽွၼ်းတုမ်ႉယွၼ်ႈႁဵတ်းၼႆ။ ၵူၺ်းၵႃႈဝႃႈ ၽွင်းယၢမ်းလဵဝ်ၼႆႉ ဢၼ်ယူႇၶရဵၼ်းၶဝ်ပွႆႇတရူၼ်းၶဝ်ၼႆႉ မၼ်းၶဝ်ႈလိုၵ်ႉလိုၵ်ႉ မၼ်းၸႂ်ႈဝႃႈ ၼႂ်းလႅၼ်လိၼ် တီႈလႅၼ်လိၼ်မိူင်းရတ်ႉသျႃးၵႃႈၼၼ်ႉၵူၺ်း ႁဵတ်းၼႆၶႃႈၼႄႇ။ လွင်ႈၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းရတ်ႉသျႃးၶဝ် မၢင်ၸိူဝ်းၵေႃႈ ဢွၼ်ၵၼ်မႆႈၸႂ်ယူႇၼၼ်ႉၼႃႇၼေႃႈ။ ပဵၼ်သမ်ႉဝႃႈ တေယူႇၵႆ ယၢၼ်ၵႆတၢင်းလႅၼ်လိၼ်တၢၼ်ႇႁိုဝ်ၵေႃႈယဝ်ႉ ၶဝ်ၵေႃႈ ဢမ်ႇတမ်းၸႂ်လွင်ႈႁူမ်ႇလူမ်ႈ မၼ်းပဵၼ်မႃးၸိူင်ႉၼႆၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။